လႄႈ ၶိုၼ်ႈမႃးတၢင်းၼႆႉ မႃးၸိူဝ်းသၢမ်ယႅၵ်ႈ ၶိုၼ်ႈမႃးၼႂ်းတၢင်းၵေႃႈ ၸိူဝ်းသီႇယႅၵ်ႈၵေႃႈ ၵႂႃႇ ယဝ်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢမ်ႇလႆႈၵိၼ်မၢၵ်ႇၽႃႈ မၢၵ်ႇၽႃႈမူတ်းယဝ်ႉ ၵိုတ်းသွင်လုၵ်ႈဢိူဝ်ႈ။ ပေႃးၵႂႃႇသိုဝ်ႉမႃးတင်း 10 ၼႃႇ မၼ်းၵေႃႈ ပေႃးၵႂႃႇၵၢတ်ႇမိူင်းမႂ်ႇ မၼ်းလိုမ်းသိုဝ်ႉ။ ဢၼ်ၼၼ်ႉၵေႃႈ တိုၵ်ႉၵုပ်ႉႁႂ်ႈၼႃႇ။ ဢဝ် 10 ၼႆႉၵေႃႈ 150 ပိူၼ်ႈၶၢႆ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈတေမႃးဢဝ်ၵႃႇထႃႇပၼ် ပေႃးၽႂ်မီးလုၵ်ႈယိင်းဝႃႈယၢပ်ႇ ဢဝ်ၵႃႇထႃႇၼႆႉ တႅမ်ႈသႂ်ႇၼႂ်းၸေႈ ယဝ်ႉၵေႃႈ တႅမ်ႈၸိုဝ်ႈလုၵ်ႈယိင်းသူသႂ်ႇ ဢဝ်ဝႆႉၼႂ်းမေႃႈမွၵ်ႇ ယဝ်ႉၵေႃႈ ဢဝ်မွၵ်ႇၼၼ်ႉ ၽုၵ်ႇဝႆႉတီႈၼႃႈႁိူၼ်း တီႈၼႃႈႁိူၼ်း ၽုၵ်ႇဝႆႉတၢင်းၼႃႈႁိူၼ်း။ ၶိုၼ်းဢဝ်ၵႃႇထႃႇၼႆႉ ပဝ်ႇၼႂ်းၼမ်ႉ 1 ဝၼ်းၼႆႉ ပဝ်ႇၸဵတ်းၵမ်း ၸဵတ်းၵမ်း။ ဢဝ်ၵႃႇထႃႇၼႆႉ ပဝ်ႇတီႈၼမ်ႉ ၸဵတ်းၵမ်း ဢဝ်ၵႂႃႇထွၵ်ႇၶဝ်ႈတီႈမေႃႈမွၵ်ႇၼၼ်ႉ ၵူႈဝၼ်း ၵူႈဝၼ်း ႁဵတ်းၼႆၶႃႈ။ ႁဵတ်းၵႂႃႇၶၢဝ်းတၢင်း 3 လိူၼ် ပေႃး 3 လိူၼ်တႄႉ လုၵ်ႈယိင်းၵေႃႈ ပဵၼ်ၵူၼ်းလီ ဝႃႈငၢႆႈထွမ်ႇၵႂၢမ်း ပဵၼ်ၵူၼ်းလီၵမ်းလဵဝ် လီတေႃႇၸူဝ်ႈဢသၢၵ်ႈဢႃႈ ထွမ်ႇၵႂၢမ်းပေႃႈမႄႈ ႁဵတ်းၵၢၼ်လဵင်ႉပေႃႈမႄႈ ပေႃႈမႄႈသင်ႇသွၼ်ၵေႃႈထွမ်ႇၵႂၢမ်း ဝႃႈငၢႆႈထွမ်ႇၵႂၢမ်း ပဵၼ်လုၵ်ႈလၢင်းထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ယုမ်ႇယမ်ပေႃႈမႄႈ ဢမ်ႇႁၢႆႉ ဢမ်ႇလိူင်း ဢမ်ႇတိုဝ်ႉ ယူႇၼႂ်းၵႂၢမ်းသင်ႇသွၼ်ပေႃႈမႄႈ။ ပေႃးပဵၼ်လုၵ်ႈၸၢႆး တေပၼ်ၼိုင်ႈပုၵ်ႈ တႃႇၵူၼ်းၸၢႆး၊ ပေႃးပဵၼ်လုၵ်ႈယိင်း တေပၼ်ၼိုင်ႈပုၵ်ႈ တႃႇလုၵ်ႈယိင်း ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ တေပၼ် တႃႇၵူၼ်းယိင်းဢွၼ်တၢင်းၶႃႈ။ ပေႃးၽႂ်မီးလုၵ်ႈယိင်း ႁႂ်ႈဝႃႈငၢႆႈထွမ်ႇၵႂၢမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၶႃႈ ၶွပ်ႈၶုၼ်ၶႃႈ။ ပေႃးၽႂ်မီးလုၵ်ႈယိင်းဝႃႈယၢပ်ႇ ၵေႃႈၸႂ်ႉတႃႇလုၵ်ႈယိင်း၊ ပေႃးၽႂ်မီးလုၵ်ႈၸၢႆးဝႃႈယၢပ်ႇ ၵေႃႈၸႂ်ႉတႃႇလုၵ်ႈၸၢႆး။ ႁႂ်ႈပဵၼ်လုၵ်ႈၸၢႆး ဝႃႈငၢႆႈထွမ်ႇၵႂၢမ်း ထွမ်ႇၵႂၢမ်းပေႃႈ ထွမ်ႇၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈ ႁဵတ်းၵၢၼ်လဵင်ႉမႄႈ ယူႇၼႂ်းၶေႃႈၵႂၢမ်းသင်ႇသွၼ်ပေႃႈမႄႈလႆႈ လီလီငၢမ်းငၢမ်း ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ယဵၼ်ႇငႄႈတေႃႇပေႃႈမႄႈ။ ၵႃႇထႃႇၵူႈမဵဝ်း ၵႃႇထႃႇၵူႈဢၼ် ၵႃႇထႃႇၵူႈလွင်ႈၵူႈမဵဝ်း ၵႃႇထႃႇၵူႈလွင်ႈၵူႈပိူင်ၵူႈတၢင်း။ ပေႃးဝႃႈတေၸႂ်ႉၵႃႇထႃႇၼႆႉ လူဝ်ႇလႆႈလွတ်ႈၼမေႃးတသ်သ သၢမ်ၵမ်း။ ဢၼ်ၼႆႉယႃႇပေလိုမ်းလႃးလႃး။ ပေႃးဝႃႈပဵၼ်ၵႂၢမ်းၵၼ်ႇတေႃးၶဝ်ၸဝ်ႈ ၵႂၢမ်းၵၼ်ႇတေႃး ၵႃႇရဝ ၼပ်ႉယမ်ၶဝ်ၸဝ်ႈ ဢၼ်ၶဝ်ၸဝ်ႈႁဵတ်းဝႆႉၵႃႇထႃႇ မီးမႃးၸဵမ်မိူဝ်ႈမုၼ်းသိုၼ်းၵွၼ်ႇ။ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်ပၼ်ႇပုတ်ႈၵၼ်မႃး။ ပေႃးတေလွတ်ႈၵႃႇထႃႇၼႆႉ ၵႃႈပဵၼ်ၵႃႇထႃႇၵူႈမဵဝ်းၶႃႈၼႃႇ။ ႁႂ်ႈ သူၸဝ်ႈလွတ်ႈ ၼမေႃးတသ်သ သၢမ်ၵမ်း ဢွၼ်တၢင်းၼႃႇ ၵူႈမဵဝ်းၵူႈမဵဝ်းၶႃႈ။ ဢၼ်ၼႆႉၵေႃႈ တေၶိုၼ်ႈတူၼ်ႈ လၢတ်ႈလွင်ႈၵႃႇထႃႇ ပုၼ်ႈတႃႇၵူၼ်းယိင်းၶႃႈၼေႃႈ။ ၶိုၼ်ႈတူၼ်ႈလူၺ်ႈ ၼမေႃးတသ်သ ၶႃႈၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢၼ်ၼႆႉပဵၼ်ၵႃႇထႃႇတႃႇၵူၼ်းယိင်းၼႃႇ။ တႃႇၽႂ်လႂ်ၸႂ်ႉ ၽႂ်လႂ်ၶႂ်ႈလႆႈ ၽႂ်လႂ်မီး ပေႃးပဵၼ်ၵူၼ်းယိင်း သင်ဝႃႈ ႁဝ်းပဵၼ်ၸဝ်ႈပဵၼ်ၽူဝ် မႄႈယိင်းႁဝ်းၼႆႉ ဢမ်ႇထွမ်ႇၵႂၢမ်းႁဝ်း၊ မႄႈယိင်းႁဝ်းၼႆႉဝႃႈယၢပ်ႇ၊ မႄႈယိင်းႁဝ်းၼႆႉတိုဝ်ႉ၊ မႄႈယိင်းႁဝ်းၼႆႉလိူဝ်ၵႂၢမ်း၊ မႄႈယိင်းႁဝ်းၼႆႉ ႁဝ်းလၢတ်ႈသင်ၵေႃႈ မၼ်းဢမ်ႇထွမ်ႇ၊ ႁဝ်းၸႂ်ႉသင်ၵေႃႈ မၼ်းဢမ်ႇႁဵတ်း၊ ပဵၼ်မႄႈႁဝ်း။ ႁဝ်းၵေႃႈဢဝ်ဢၢင်ႈဢၼ်ၼႆႉ ဢဝ်ၵႃႇထႃႇၼႆႉ ႁဵတ်းသႂ်ႇမႄႈႁဝ်း။ မႄႈႁဝ်းၼၼ်ႉၵေႃႈ တေလႆႈပဵၼ်ၵူၼ်းလီ၊ ႁဝ်းလၢတ်ႈသင်ၵေႃႈ ၶဝ်တေထွမ်ႇသူပ်းဢဝ်ၵႂၢမ်း လူၺ်ႈၵုင်ႇၵႃႇထႃႇၼႆႉ။ ၵူၼ်းႁဝ်းၶႃႈ မၼ်းလူဝ်ႇလႆႈမေႃယူႇၸွမ်းၵၼ်၊ လူဝ်ႇလႆႈမေႃဢုပ်ႇၵၼ်၊ လူဝ်ႇလႆႈတိုင်ႇပၢင်ႇၵၼ်လႆႈ ဢုပ်ႇၵၼ်လႆႈ လီလီငၢမ်းငၢမ်း။ ၵူၼ်းၸၢႆးပေႉၵိၼ်မႄႈယိင်းၵေႃႈ ဢမ်ႇလီ၊ မႄႈယိင်းပေႉၵိၼ်ၵူၼ်းၸၢႆးၵေႃႈ ဢမ်ႇလီ။ ၽႂ်လႂ်ပေႉၵိၼ်ၽႂ်လႂ်ၵေႃႈ ပဵၼ်ဝူတ်ႈပဵၼ်ဝၢပ်ႇ ပဵၼ်ဝူတ်ႈပဵၼ်ဝဵၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈႁၼ် ၵူၼ်းၸၢႆးပေႉမႄႈယိင်းၵေႃႈ ဢမ်ႇၶႂ်ႈႁၼ်၊ မႄႈယိင်းပေႉၵူၼ်းၸၢႆးၵေႃႈ ဢမ်ႇၶႂ်ႈႁၼ်။ ၸင်ႇလႆႈဢဝ်ၵႃႇထႃႇဢၼ်ၼႆႉ ပဵၼ်ၵႃႇထႃႇဢၼ်လုင်းသြႃႇ ႁဵတ်းသြႃႇၸႂ်လႄႈ ယိပ်းတိုဝ်း ၸႂ်ႉမႃးၼမ်ၼႃႇယဝ်ႉ။ ၵေႃႈႁၼ်ဢၵျူဝ်းမၼ်းၵူႈၵေႃႉ။ ပေႃးဝႃႈလုၵ်ႈယိင်းႁၢႆႉ ၵေႃႈဢဝ်ၵႃႇထႃႇလုၵ်ႈယိင်း၊ ပေႃးလုၵ်ႈၸၢႆးႁၢႆႉ ၵေႃႈဢဝ်ၵႃႇထႃႇလုၵ်ႈၸၢႆး။ ႁဵတ်းၼႆသေ ၸႂ်ႉတိုဝ်းမႃး ပီယၢဝ်းၶၢဝ်းႁိုင်။ ၵေႃႈမိူဝ်ႈလဵဝ်ၼႆႉ ထဝ်ႈယဝ်ႉၼႃႇ၊ ပေႃးထဝ်ႈယဝ်ႉၼႆၵေႃႈ လူဝ်ႇဢဝ်ပၼ်လုၵ်ႈပၼ်လၢင်း ဢဝ်ပၼ်လုၵ်ႈပၼ်လၢၼ်။ ပေႃးႁဝ်းဢမ်ႇပၼ်ဝႆႉ ပေႃးႁဝ်းဢမ်ႇပၼ်ဝႆႉ ပေႃးၼႆၸိုင် ၵူၼ်းႁဝ်းၼႆႉၵေႃႈ မၼ်းမီးဢႃႇယု မၼ်းတေၵေႃႈယႂ်ႇယဝ်ႉၵေႃႈၵႄႇ၊ ပေႃးၵႄႇယဝ်ႉၵေႃႈထဝ်ႈ၊ ပေႃးထဝ်ႈယဝ်ႉၵေႃႈ လပ်ႉလွႆငိုၼ်းလွႆၶမ်း ၵႂႃႇႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇမီးဢီႈသင်ယူႇၶဵင်ႇၵမ်ႇၽႃႇ။ ၼင်ႇႁိုဝ်လႄႈ ၵႃႇထႃႇတေဢမ်ႇႁၢႆ၊ ၼင်ႇႁိုဝ်လႄႈ တေလႆႈပဵၼ်ဢမူၺ်ႇ ဝႆႉပၼ်လုၵ်ႈပၼ်လၢၼ်။ ၽႂ်လႂ်လူဝ်ႇၸႂ်ႉၵေႃႈ ႁႂ်ႈမီးဝႆႉၼႆ ၸင်ႇဢဝ်မႃးႁေႃး မႃးလၢတ်ႈ ႁႂ်ႈၵူၼ်းတင်းၼမ် လႆႈႁူႉလႆႈယိၼ်း လႆႈဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီ ႁင်းၽႂ်ႁင်းမၼ်းၶႃႈ။ ပေႃးဝႃႈ ၶႃႈၵေႃႉလဵဝ်ၵူၺ်း တေႁဵတ်းသြႃႇတင်းၵမ်ႇၽႃႇၵေႃႈ ၵူၼ်းတင်းၵမ်ႇၽႃႇၵေႃႈ ဢမ်ႇၸၢင်ႈမႃးၸူးႁဝ်းလႆႈ။ ပိူၼ်ႈဝႃႈ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း၊ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ၊ တူၼ်ႈမႆႉတူၼ်ႈလဵဝ် ဢမ်ႇပဵၼ်လူင်ၶဵဝ်၊ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ၊ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း။ ၵူၼ်းမေႃပိင်ႇၺႃႇၼႆႉၵေႃႈ ပေႃးမေႃၵေႃႉလဵဝ်ၵေႃႈ ပေႉၵူၼ်းတင်းၼမ်လႆႈ။ မၼ်းလူဝ်ႇလႆႈၽွမ်ႉၵၼ်မေႃၼမ်ၼမ်။ ဢၼ်တီႈၽႂ်လႂ်ၼမ်မၼ်းပေႉ၊ ၼမ်ႉၼမ်ၼမ်ႉပေႉၾႆး၊ ၾႆးၼမ်ၾႆးပေႉၼမ်ႉ ၼႃႇ။ ႁဝ်းၼမ်ႁဝ်းပေႉပိူၼ်ႈ၊ ပိူၼ်ႈၼမ်ပိူၼ်ႈပေႉႁဝ်း။ ဢၼ်လႂ်ၵေႃႈ လူဝ်ႇမီးၼမ်ၼမ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၵူၼ်းမေႃၼမ်ၼမ်။ ၵႃႇထႃႇမႃးၶႃႈၼႃႇ။ ဝႃႈၸိူင်ႉၼႆၶႃႈၼႃႇ ပုၼ်ႈတႃႇၵူၼ်းယိင်း။ ဢုင်ႇ ယဝ်ႉၵေႃႈ သႂ်ႇၸိုဝ်ႈၵူၼ်းၵေႃႉၼၼ်ႉၼႃႇ။ ၵ တေႃႇၶႃႈ တေႃႇၶႃႈ။ ဢုင်ႇ ၵ တွႃႇၼ ၵတ်ႉထမုတလမ်ႇ ဢိဝ ၵမ်ႇၽိၼိယမ်ႇ သဵၼ်ႇၸႃႇယ တုတ်ႉထ ဝၸၼမ် ၸၼၵႃႇယ မၸ်ႉၸေႇ သၼ်ႇတေႇၼ သေႃးမ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢၼ်ၼႆႉပဵၼ်ပုၼ်ႈတႃႇၵူၼ်းယိင်းၶႃႈၼႃႈ၊ ပဵၼ်တႃႇၵူၼ်းယိင်း တႅမ်ႈၸိုဝ်ႈၵူၼ်းယိင်း ယဝ်ႉၵေႃႈ ဢဝ်ၵႃႇထႃႇၼႆႉ တႅမ်ႈ ႁဵတ်းၸိူင်ႉၶဵမ်ၼႃႇလီႇၵႃႇၼႆႉ ၶဵမ်ၼႃႇလီႇ ဢၼ်ပၼ်ႇၼႆႉ ပၼ်ႇလဵပ်ႈၵျွင်းႁႂ်ႈၼႆႉၼႃႈ၊ ပၼ်ႇလဵပ်ႈၵျွင်း ပၼ်ႇလဵပ်ႈၵျွင်း ပၼ်ႇလဵပ်ႈၵျွင်းႁႂ်ႈၼႆႉၼႃႈ၊ တႅမ်ႈႁဵတ်းၸိူင်ႉၼၼ် ယဝ်ႉၵေႃႈ ဢဝ်သႂ်ႇၼႂ်းဢုမ်မွၵ်ႇ ဢုမ်မွၵ်ႇ ဢၼ်ပိူၼ်ႈၽုၵ်ႇဝႆႉၼႃႈႁိူၼ်းၼၼ်ႉ တူၼ်ႈမွၵ်ႇၼၼ်ႉ ဢဝ်သႂ်ႇတီႈၼႂ်းလိၼ်ၼၼ်ႉၼႃႈ၊ ယဝ်ႉၵေႃႈ ဢဝ်ၵႃႇထႃႇၼႆႉ ပဝ်ႇၸဵတ်းၵမ်း ပဝ်ႇသႂ်ႇၼႂ်းၼမ်ႉ ယဝ်ႉၵေႃႈ ဢဝ်ႁူတ်းပၼ် ၵူႈဝၼ်း ၵူႈဝၼ်း၊ 1 ဝၼ်းၼႆႉ ပဝ်ႇၸဵတ်းၵမ်း ၸဵတ်းၵမ်းၼႃႈ၊ ပဝ်ႇၶၢဝ်းတၢင်း 3 လိူၼ်ၼႃႈ၊ ပဝ်ႇတိၵ်းတိၵ်း 3 လိူၼ် မၼ်းၵေႃႈတေလီၵႂႃႇ ၵေႃႉလႂ်ၵေႃႉၼၼ်ႉၶႃႈ။ ၵမ်းၼႆႉ သင်ဝႃႈမီးလုၵ်ႈၸၢႆး လုၵ်ႈၸၢႆး ၸမ်ႉပဵၼ်လုၵ်ႈၸၢႆး ဝႃႈယၢပ်ႇ တိုဝ်ႉ လိူင်ႇၸိူင်း ပေႃႈမႄႈလၢတ်ႈဢမ်ႇထွမ်ႇ သင်ႇသွၼ်ယၢပ်ႇ ဝႃႈယၢပ်ႇၼႆႉ ပေႃးပဵၼ်လုၵ်ႈၸၢႆးသမ်ႉ ဢဝ်ထႅင်ႈပုၵ်ႈၼိုင်ႈၶႃႈၼႃႈ။ ပေႃးပဵၼ်လုၵ်ႈၸၢႆးသမ်ႉ ၼႆႉပဵၼ်တႃႇၵူၼ်းၸၢႆးၶႃႈ။ ဢုင်း ယဝ်ႉၵေႃႈ သႂ်ႇၸိုဝ်ႈလုၵ်ႈၸၢႆးၼႃႈ။ ဢု ၶိတ်ႉတ ၶႅၵ်ႉၵ မၽိ ႁတ်ႉထ သုတႃႇရုၼၼ်ႇတမ်ႇ ထႃႇဝုမ်ႇ တိယေႃးၸၼ ပထႅင်ႇၵုလိမႃႇလဝုၼ်ႇတမ်ႇ ဢိတ်ႉထိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ ဢေႃႈ လွတ်ႈပၼ်သၢမ်ၵမ်းၵေႃႈလႆႈ။ ယဝ်ႉၵေႃႈ ဢဝ်ၵမ်းၼႃႈ ထႅင်ႈသွင်ၵမ်း ထၢမ်မႂ်ႇပၼ်ၼႆၵေႃႈ ဢုင်း ဢု ၶိတ်ႉတ ၶႅၵ်ႉၵ မၽိ ႁတ်ႉထ သုတႃႇရုၼၼ်ႇတမ်ႇ ထႃႇဝုမ်ႇ တိယေႃးၸၼ ပထႅင်ႇၵုလိမႃႇလ ဝၼ်ႇတမ်ႇ ဢိတ်ႉထိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽ ၽ ဝၼ်ႇတု မေႇ။ ၸယ မင်ႇၵလႃႇၼိ။ ဢုင်ႇ ယဝ်ႉၵေႃႈ သၸိုဝ်ႈ ဢုၶိတ်ႉတၶႅၵ်ႉၵ မၽိႁတ်ႉထ သုတႃႇရုၼၼ်ႇတမ်ႇ ထႃႇဝူမ်ႇ တိယေႃးၸၼ။ ပထႅင်ႇၵုလိမႃႇလဝၼ်ႇတမ်ႇ ဢိတ်ႉထိၽိ သင်ႇၶတ မၼေႃး ၸီႇတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ။ ၸယ မင်ႇၵလႃႇၼိ။ ပေႃးၵူၼ်းယိင်းၵေႃႉလႂ် မီးၽူဝ်ႁၢႆႉ မီးၽူဝ်ဝႃႈယၢပ်ႇ မီးၽူဝ်ၶီႈတေႃႇၶီႈလွင်း မီးၽူဝ်ၸႂ်ဢမ်ႇလီ ၸႂ်ၵူတ်ႉ ၵိၼ်လဝ်ႈတေႃႇၽႆႉ ၶီႈပေႃႉၶီႈႁႅမ် ၶီႈၶႅၼ်ၼႃႇ ဢလႃးၼႃႇ ၵေႃႉလႂ်လႄႈ လႆႈၶၢမ်ႇတၢမ်ႇၸိူင်ႉၼၼ်ၼႆ ၵူၼ်းယိင်းၵေႃႈ ႁဵတ်းတေႃႇၵူၼ်းၸၢႆးလႆႈၼႃႇ။ ၵူၼ်းယိင်းဢၼ်ပဵၼ်မေးၼၼ်ႉ ႁဵတ်းတေႃႇၵူၼ်းၸၢႆးလႆႈ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈလီၵူၺ်း ႁႂ်ႈၼႃႈႁိူၼ်းလီ ႁႂ်ႈယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ် တေႃႇၸူဝ်ႈတေႃႇပၢၼ် ႁႂ်ႈၽူဝ်ပဵၼ်ၽူဝ်လီ မေးၵေႃႈပဵၼ်မေးလီ ႁႂ်ႈယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၸွမ်းၵၼ် တေႃႇၸူဝ်ႈတေႃႇပၢၼ် ဢမ်ႇၽိတ်းသင်ၵႃႈ။ ၵူၼ်းၸၢႆးၵေႃႈႁဵတ်းလႆႈ ၵူၼ်းၸၢႆးႁဵတ်းတေႃႇမႄႈယိင်းၵေႃႈလႆႈ မႄႈယိင်းႁဵတ်းတေႃႇၵူၼ်းၸၢႆးၵေႃႈလႆႈ။ ၵႃႇထႃႇၼႆႉ မိူဝ်ႈပၢၼ်ၶုၼ်ႁေႃၶမ်းမိူင်းထႆး မိူဝ်ႈပၢၼ်ၶုၼ်ႁေႃၶမ်းပႃးထီႉႁႃႈ ၶုၼ်ႁေႃၶမ်းပႃးထီႉႁႃႈၼႆႉ ပဵၼ်ၶုၼ်ႁေႃၶမ်းၸဝ်ႈ ပိယမႁႃႇရၢတ်ႈ ၼႃႇ ပိယမႁႃႇရၢတ်ႈ မၼ်းၸဝ်ႈၼႆႉမေႃၵႃႇထႃႇ မၼ်းၸဝ်ႈၵေႃႈ လႆႈၵႂႃႇလႄႇမိူင်းဢင်းၵိတ်ႉ မိူဝ်ႈၵွၼ်ႇၼႆႉ ၵူၼ်းဢင်းၵိတ်ႉ ဢမ်ႇပေႃးယုမ်ႇယမ် ၵူၼ်းဝၼ်းဢွၵ်ႇၶဝ်ၵႃႈႁိုဝ်။ ၵမ်းၼႆႉသမ်ႉ ၶဝ်ဢဝ်မႃႉ ဢၼ်တီႈ ပိုၵ်းမၼ်းပႆႇငႄႈၼႃႇ ပိုၵ်းပႆႇငႄႈ တိုၵ်ႉမတ်ႉလႆႈ ၸုင်လႆႈ ဢမ်ႇပႆႇယၢမ်ႈၶီႇၵွင်ႈလင်မၼ်းၼႃႇ။ ဢဝ်မႃႉတီႈပႆႇယၢမ်ႈၶီႇၵွင်ႈလင်ၼႆႉ ပိူၼ်ႈၵေႃႈမတ်ႉႁႂ်ႈၸုင်လူင်းမႃး ပိူၼ်ႈမႃးပၼ်ၶုၼ်ႁေႃၶမ်းဝႃႈ ၶုၼ်ႁေႃၶမ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ပဵၼ်ၽူႈမီးပႃႇရမီႇယႂ်ႇလူင် မီးပႃႇရမီႇယႂ်ႇသုင် ပိူၼ်ႈဝႃႈၼၼ်ဢေႃႈ။ ၼႆႉမႃႉၼႆႉပဵၼ်မႃႉမႂ်ႇ ပႆႇမီးၽႂ်ၶီႇ။ ႁဝ်းဢဝ်တွၼ်ႈၸဝ်ႈႁေႃၶမ်းႁဝ်း ၸဝ်ႈႁေႃၶမ်းႁဝ်း ပေႃးၸဝ်ႈႁဝ်းႁတ်းၶီႇ ပေႃးၸဝ်ႈႁဝ်းၶီႇလႆႈၵေႃႈ ပၼ်ၸဝ်ႈႁဝ်း ဢဝ်မိူဝ်းၸႂ်ႉတီႈမိူင်းထႆး တၢင်ႇၶိူင်ႈမိၼ်မိူဝ်း ပေႃးမိူဝ်း ၵမ်းၼႆႉသမ်ႉ ဢဝ်မႃး ဢဝ်မႃးတႄႉ ဢမ်ႇႁူႉ ၼႂ်းသိုပ်ႇပိုၼ်းတႅမ်ႈဝႆႉဝႃႈ ၸဝ်ႈၶုၼ်ႁေႃၶမ်းပႃးထီႉႁႃႈၼႆႉ ဢဝ်ၵႃႇထႃႇၼႆႉ ပဝ်ႇသႂ်ႇတီႈမိုဝ်း ဢဝ်ၵႃႇထႃႇၼႆႉ ပဝ်ႇသႂ်ႇတီႈမိုဝ်း ယဝ်ႉၵေႃႈ ယိပ်းဢဝ်ၸိူၵ်ႈမႃႉၼၼ်ႉ ပေႃးယိပ်းၸိူၵ်ႈမႃႉၵေႃႈ ဢဝ်ၵႃႇထႃႇၼႆႉ ပဝ်ႇသႂ်ႇတီႈၸိူၵ်ႈၼၼ်ႉၼႃႇ ယဝ်ႉၵေႃႈ လုပ်ႈၵေႃႉႁူဝ်မႃႉ လုပ်ႈၼႃႈမႃႉ လုပ်ႈၵေႃႉႁူဝ်မႃႉ လုပ်ႈၶေႃးမႃႉ လုပ်ႈလူင်းၵႂႃႇ။ ၵမ်းၼႆႉ ၸဝ်ႈႁေႃၶမ်းပႃးၼႆႉ မေႃၵႃႇထႃႇၼႃႇ ႁေၵေႃႈ လုပ်ႈ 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 ႁေၵေႃႈ ဢဝ်ၵွပ်ႇမႃးႁၢင်ႈ ဢဝ်ၵွပ်ႇမႃးႁၢင်ႈၵေႃႈ ၶီႇၼႄပိူၼ်ႈၵမ်းလဵဝ်။ ဢိူဝ်ႈ တႄႉလႆႈ။ ၸဝ်ႈၶုၼ်ႁေႃၶမ်း ၶုၼ်ႁေႃၶမ်းပႃးထီႉႁႃႈၼႆႉ ဢဝ်ၵႃႇထႃႇပဝ်ႇသႂ်ႇ ႁေၵေႃႈ ပဝ်ႇသႂ်ႇတီႈမိုဝ်းၼႃႇ ယဝ်ႉၵေႃႈ ယိပ်းဢဝ်ၸိူၵ်ႈမႃႉ ပေႃးယိပ်းၸိူၵ်ႈမႃႉၵေႃႈ လုပ်ႈၵေႃႉႁူဝ်မႃႉ မႃႉၼႆႉ ဢမ်ႇတူင်ႉဢမ်ႇၼိုင်ၶႃႈ။ ၵမ်းၼႆႉ ၸဝ်ႈႁေႃၶမ်းၵေႃႈဝႃႈ ဢဝ်ၵွပ်ႇၼင်ႈမႃးလႄႈ ဢဝ်ၵွပ်ႇၼင်ႈသႂ်ႇ ယဝ်ႉၵေႃႈ ၵျွၵ်ႉၶိုၼ်ႈၶီႇ ႁႂ်ႈဢင်းၵိတ်ႉၶဝ်ႁၼ်။ ဢင်းၵိတ်ႉၶဝ်ၼႆႉ ယုၵ်ႉမိုဝ်းဝႆႈဝႃႈ ဢူၺ်း ပဵၼ်ပႃႇရမီႇယႂ်ႇတႄႉၼေႃႈ သႃႇထု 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 ပႃႇရမီႇယႂ်ႇတႄႉ မီးၽုင်းယႂ်ႇ မီးၵၢမ်ႇယႂ်ႇ မီးပႃႇရမီႇယႂ်ႇတႄႉတႄႉ။ မႃႉၼႆႉ ၽႂ်ဢမ်ႇပႆႇၶီႇပွၵ်ႈ ၸဝ်ႈႁေႃၶမ်းၶိုၼ်ႈၶီႇလႆႈ ၸဝ်ႈႁေႃၶမ်းၼႆႉ ပဵၼ်ၽူႈၵၢမ်ႇယႂ်ႇ ၵုသူဝ်ႇယႂ်ႇတႄႉတႄႉ သႃႇထု သႃႇထု ႁူမ်ႁူမ်ၸူမ်းၸူမ်း။ ဢၼ်ၼႆႉ တႅမ်ႈဝႆႉၼႂ်းသိုပ်ႇပိုၼ်းၼေႃႈ။ ၸင်ႇဝႃႈ ၵႃႇထႃႇၼႆႉ လူဝ်ႇမေႃၵူႈၵေႃႉၼႃႇ။ ၵူၼ်းႁိူၼ်းထမ်ႇမတႃႇၵေႃႈ လီမေႃ၊ ၵူၼ်းႁႃငိုၼ်းႁႃၶမ်းၵေႃႈ လီမေႃ၊ ၵူၼ်းၵႃႉၵူၼ်းၶၢႆၵေႃႈ လီမေႃ၊ ၵူၼ်းႁဵတ်းသိုၵ်းႁဵတ်းသိူဝ်ၵေႃႈ လီမေႃ၊ ၸဝ်ႈဝၢၼ်ႈၶုၼ်မိူင်းၵေႃႈ လီမေႃၼႃႇ။ ပဵၼ်ၶုၼ်ႁေႃၶမ်း ပိူၼ်ႈယင်းမေႃ။ ၵေႃႈၼၼ်ႉၼႆ ၵႃႇထႃႇၼႆႉ လႃႈ ၵျၢၵ်ႈဝႆႉဢူမ်သူပ်း လူဝ်ႇၵျၢၵ်ႈဝႆႉဢူမ်သူပ်း။ ၵူၼ်းဢၼ်ၸႂ်ႉၵႃႇထႃႇၵတ်ႉၼႆႉ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ႁၢမ်ႈလၢတ်ႈၼႃႇ၊ ၼႆႉပဵၼ်ၶေႃႈႁၢမ်ႈၼႃႇ။ ၵေႃႉလႂ်ၶႂ်ႈၸႂ်ႉၵႃႇထႃႇၵတ်ႉၵတ်ႉၼႃႇ၊ ၵူၼ်းၵေႃႉလႂ်ၶႂ်ႈပဵၼ်ၵူၼ်းၸႂ်ႉၵႃႇထႃႇၵတ်ႉ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ႁၢမ်ႈလၢတ်ႈ၊ တေဢမ်ႇလႆႈလၢတ်ႈၶႃႈ၊ တေႃႇၸူဝ်ႈသၢၵ်ႈ ဢမ်ႇလႆႈလၢတ်ႈ။ ပေႃးလၢတ်ႈၼႆ ၸႂ်ႉၵႃႇထႃႇဢမ်ႇၵတ်ႉလႆႈၵူၺ်း။ ဢၼ်ၼႆႉၵေႃႈ ႁႂ်ႈႁူႉဝႆႉၼႃႇ။ ၵႃႈၼႆႉ ၵႃႇထႃႇဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸႂ်ႉၼၼ်ႉ ပဵၼ်ၵႃႇထႃႇ ဝူဝ်းႁေ ၵႂၢႆးႁေ၊ ပေႃးပဝ်ႇၵိူဝ်ပၼ် ဝူဝ်းငႄႈ ၵႂၢႆးငႄႈ၊ ပေႃးပဝ်ႇၸိူၵ်ႈႁေမတ်ႉ ဝူဝ်းၵေႃႈဝူဝ်းငႄႈ၊ ပဝ်ႇၸိူၵ်ႈမတ်ႉၵႂၢႆး ၵႂၢႆးၵေႃႈၵႂၢႆးငႄႈ၊ ပဝ်ႇသိူၵ်ႈမတ်ႉသတ်း သတ်းၵူႈမဵဝ်းၵေႃႈ ငႄႈၵူႈမဵဝ်း။ ပဝ်ႇၵိူဝ်ႁႂ်ႈပၼ်ၵူၼ်းၵိၼ် ၵူၼ်းၵေႃႈ ငႄႈလွမ်လွမ်ၼႃႇ။ ပဝ်ႇၵိူဝ်ပၼ်ၵူၼ်းၵိၼ် ပဝ်ႇၼမ်ႉပၼ်ၵူၼ်းၵိၼ် ၵူၼ်းၵေႃႈငႄႈ။ ဢၼ်ၼႆႉ ပေႃးၽႂ်ၶႂ်ႈမေႃၵေႃႈ တႅမ်ႈဝႆႉၼႃႇ။ တေလၢတ်ႈၼႄ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိသေႃး ၼႃႇ တႅမ်ႈဝႆႉၼႃႇ။ ဢိတိပိသေႃး ဝိသေႇသေႇဢိ။ ဢိသေႇသေႇ ပုတ်ႉထၼႃႇမေႇဢိ။ ဢိမေႇၼႃႇ ပုတ်ႉထသမ်ႇသေႃးဢိ။ ဢိသေႃးသမ်ႇ ပုတ်ႉထမ်ႇ ပိတိဢိ။ ဝႃႈၼႆၵူၺ်း လွတ်ႈၵဝ်ႈၵမ်းၼႃႇ လွတ်ႈၵဝ်ႈၵမ်း။ ပေႃးသူၸဝ်ႈလွတ်ႈၵဝ်ႈၵမ်းၼႆႉ ပေႃးသူၸဝ်ႈလွတ်ႈၵဝ်ႈၵမ်းၼႆႉ လွတ်ႈၵူႈဝၼ်းၵူႈဝၼ်းၼႃႇ။ ၼႆႉပဵၼ်ၵႃႇထႃႇ ပဝ်ႇၵိူဝ်ပၼ်ဝူဝ်း ဝူဝ်းၵိၼ်ၵႂၢႆးၵိၼ် ဝူဝ်းၵႂၢႆးၵေႃႈပဵၼ်ဝူဝ်းငႄႈၵႂၢႆးငႄႈ။ ပဝ်ႇသိူၵ်ႈမတ်ႉ ဝူဝ်းႁႄၵႂၢႆးႁႄၵေႃႈပဵၼ်ဝူဝ်းငႄႈၵႂၢႆးငႄႈ မႃႉငႄႈ။ ပဝ်ႇသိူၵ်ႈပဝ်ႇသတ်း ငႄႈၵူႈမဵဝ်းၼႃႇ။ ပဝ်ႇၵိူဝ်ပၼ်ၵူၼ်းၵိၼ် ၵူၼ်းၵေႃႈပဵၼ်ၵူၼ်းငႄႈၼႃႇ။ ပဝ်ႇၵိူဝ်ပဝ်ႇတၢင်းၵိၼ်ပၼ်ၵိၼ် ၼႆႉ။ ဢၼ်ၼႆႉပဵၼ်ၵႃႇထႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈတူၼ်ထီႉႁႃႈ ယၢမ်ႈၸႂ်ႉ မိူဝ်ႈပၢၼ်မၼ်းၸဝ်ႈမီးမိူင်းၵူၼ်းၼႃႇ။ ပိူၼ်ႈဝႃႈၸိုဝ်ႈၸဝ်ႈၼႃႇ ၸိုဝ်ႈၸဝ်ႈပိယမႁႃႇရၢတ်ႈၼႆဝႃႈ။ ၵမ်းၼႆႉသမ်ႉ တေဢုပ်ႇၼႄလွင်ႈ ၸဝ်ႈသြႃႇၵုၼပိယ။ ၸဝ်ႈသြႃႇၵုၼပိယ ဢၼ်ၼႆႉ တပႄးၸဝ်ႈ မီးယူႇတေႃႇတေႃႈလဵဝ်ၼႆႉ တူဝ်ၸဝ်ႈတႄႉမီး။ မိူဝ်ႈပၢၼ်ၸဝ်ႈသြႃႇၵုၼပိယၼႆႉ မီးတၵႃႇမႃးယွၼ်းႁပ်ႉၶူးၼႆဝႃႈ။ ၸဝ်ႈသြႃႇ ၶႃႈႁဝ်းမႃးယွၼ်းႁပ်ႉၶူးဢေႃႈ။ တၵႃႇၸိုဝ်ႈဝႃႈႁိုဝ်။ ဢေႃႈ ၸိုဝ်ႈဝႃႈၸိူင်ႉၼႆၸိူင်ႉၼႆၶႃႈဢေႃႈ။ ယူႇၵႃႈလႂ်။ ၶႃႈယူႇတၢင်းၸဵတ်းလွၵ်းပုၼ်ႉၼေႃႈ။ ႁိုဝ် မႃးၵႆၵႃႈပုၼ်ႉၼႆ။ ဢေႃႈ မႃးၵႆၶႃႈဢေႃႈ။ ပႆမႃး မိူဝ်ႈဝႃးႁေ မိူဝ်ႈၶမ်ႈဝႃးၼွၼ်းၼႂ်းဝဵင်း မိူဝ်ႈၼႆႉမႃးႁႃၸဝ်ႈသြႃႇႁဝ်းဢေႃႈ။ မႃးတႄႇမိူဝ်ႈဝႃးၶႃႈ။ မိူဝ်ႈလဵဝ်ၼႆႉ ၸဝ်ႈသြႃႇဢမ်ႇပႆႇတၼ်း ၸဝ်ႈသြႃႇတေတႅမ်ႈၸိုဝ်ႈတၵႃႇဝႆႉ။ ပေႃးတၼ်းယဝ်ႉ ပေႃးၸဝ်ႈသြႃႇတၼ်းယဝ်ႉ တေႁွင်ႉမႃး မႃးႁပ်ႉၼႃႇၼႆဝႃႈ။ ဢေႃႈၶႃႈ။ တၵႃႇႁဝ်းမိူဝ်းၶိုၼ်းႁေလႃႈ။ မိူဝ်ႈလဵဝ်ၼႆႉ ၸဝ်ႈသြႃႇဢမ်ႇပႆႇတၼ်းၼႆဝႃႈ။ ၵမ်းၼႆႉ တၵႃႇၵေႃႈ ၶိုၼ်းဝႆႈၸဝ်ႈသြႃႇ ႁႂ်ႈၶိုၼ်းမိူဝ်းၶိုၼ်း။ တၵႃႇမိူဝ်းႁွတ်ႈႁိူၼ်း မိူဝ်းႁွတ်ႈတီႈႁိူၼ်း ပိူၼ်ႈဝႃႈ ႁဵတ်းသင်ဢႃႈ ၼႆဝႃႈ တေၵႂႃႇႁပ်ႉၶူးၸဝ်ႈသြႃႇလူင်ဢႃႈ။ မႃးၶိုၼ်းလၢႆလၢႆဢႃႈ။ ၸဝ်ႈသြႃႇဝႃႈ ပႆႇတၼ်းဝႃႈ၊ ပေႃးၸဝ်ႈသြႃႇတၼ်းမိူဝ်ႈလႂ် တေႁွင်ႉဝႃႈ။ ဢူဝ်း ၵႆၵၼ်ပဵၼ်ၼႆ ၶၢဝ်းတၢင်းပဵၼ်ဝၼ်းပၢႆ မၼ်းတေႁိုဝ်မႃးႁွင်ႉဢႃႈ၊ မၼ်းတေႁိုဝ်မႃးႁွင်ႉလႃႇ။ ၸဝ်ႈၼႆႉ ဢမ်ႇမီးၵုသူဝ်ႇဢႃႈ၊ မၼ်းထိုၵ်ႈဢဝ်ပႆၼႆတႄႉ။ ဢမ်ႇၸႂ်ႈလူး ထိုၵ်ႈဢိူဝ်ႈ။ ပႂ်ႉတူၺ်းၵႃႈ ၸဝ်ႈသြႃႇ တေမႃးႁွင်ႉဝႃႈ ပေႃးဝႃႈတၼ်းယဝ်ႉ သူပႂ်ႉတူၺ်းဢဝ်ၵူၺ်းလႃႈ။ ဢိူဝ်ႈ ၸင်ႇႁိုဝ်မႃးႁွင်ႉဢႃႈ၊ တေၶီႇမႃႉမႃးႁႃႉ၊ ပေႃးႁႂ်ႈပႆမႃးတႄႉ ပိူၼ်ႈမႃးတေႃႇၵႆပႆၼႆ ဝႃႈၸိူင်ႉၼႆၵၼ်။ ဢိူဝ်ႈ ၶႃႈၵေႃႈဢမ်ႇႁူႉၵေႃႈဝႃႈ ၶွင်ၸဝ်ႈသြႃႇဝႃႈ မိူဝ်းႁႂ်ႈၵွၼ်ႇၼႆ မိူဝ်းပႂ်ႉတီႈႁိူၼ်းၼႃႇ၊ ပေႃးၸဝ်ႈသြႃႇတၼ်းမိူဝ်ႈလႂ် တေႁွင်ႉၼႆဝႃႈ ဝႃႈၸိူင်ႉၼၼ်ၵူၺ်းၼႆဝႃႈ။ ဢေႃႈ ပေႃးၼၼ်ၵေႃႈ ပႂ်ႉတူၺ်း ပႂ်ႉတူၺ်း ပူၼ်ႉမႃးထႅင်ႈ 20 ဝၼ်းပၢႆဝႃႈ၊ ပူၼ်ႉမႃးထႅင်ႈ 20 ဝၼ်းပၢႆ။ ၵမ်းၼႆႉ ၸဝ်ႈသြႃႇႁွင်ႉဢႃႈ၊ ၸဝ်ႈသြႃႇၵုၼပိယၼႆႉႁွင်ႉ၊ တၵႃႇဢိူၺ်း မႃး မိူဝ်ႈၼႆႉၼႆႉ ႁဝ်းမုၼ်ၸဝ်ႈတၼ်းၼေႃႈ၊ ဢၼ်ဝႃႈၶႂ်ႈမႃးႁပ်ႉၶူး မႃး မႃးလႄႈၼႆ။ ၵမ်းၼႆႉ တၵႃႇၵေႃႉၼၼ်ႉၵေႃႈ လုၵ်ႉဢွၵ်ႇတီႈႁိူၼ်းၼႆႉၵေႃႈ ပႃးထူင်ငိုၼ်း ပႃးထူင်ဝၢႆႇလႅင်ႁေ ၼုင်ႈၶူဝ်းမႂ်ႇ။ မႄႈထၢမ် တေၵႂႃႇလႂ်။ မိူဝ်းႁပ်ႉၶူး ၸဝ်ႈသြႃႇႁွင်ႉယဝ်ႉဝႃႈ ၼႆဝႃႈ။ ဢေး တမ်ႇႁၼ်ၽႂ်မႃးတီႈႁိူၼ်းၼႆႉ ႁိုဝ်ဝႃႈ ၸဝ်ႈသြႃႇႁွင်ႉဢႃႈၼႆ လၢၵ်ႇလၢႆးၵႄႈလႃႈ ၼႆဝႃႈ။ တႄႉ မႄႈၵေႃႈဢမ်ႇဝႃႈသင် မၼ်းၵႂႃႇၵျွင်းမုၼ်ၸဝ်ႈၵူၺ်း၊ မႄႈၵေႃႈဢမ်ႇတၵ်ႉသင် ၵႂႃႇၵေႃႈယဝ်ႉ ၵႂႃႇၵျွင်းမုၼ်ၸဝ်ႈ ဢမ်ႇပဵၼ် ၵႂႃႇတၢင်းလီၵူၺ်း။ ၵမ်းၼႆႉၵေႃႈ မိူဝ်းၶၢဝ်းတၢင်းဝၼ်း မိူဝ်းၼွၼ်းပၢင်လူင် လုၵ်ႉပၢင်လူင် ပႆၵႂႃႇထႅင်ႈတီႈၵျွင်းမိူဝ်ႈၽုၵ်ႈ ပေႃးၵႂႃႇႁွတ်ႈၵျွင်း ဢေႃႈ မႃးၼႄ တၵႃႇႁဝ်း။ ဢိူဝ်ႈ မႃးၶႃႈ။ ဢိူဝ်ႈ မႃးႁပ်ႉၶူးၼေႃႈ။ ဢိူဝ်ႈ မႃးႁပ်ႉၶူးဢႃႈ။ ဢၼ်တၵႃႇဢမ်ႇႁိုဝ်မႃး ၽႂ်မိူဝ်းလၢတ်ႈဢႃႈ။ ဢေႃႈ ႁၼ်ၸဝ်ႈသြႃႇမိူဝ်းလၢတ်ႈဢိူဝ်ႈ။ ၸဝ်ႈသြႃႇဝႃႈ မႃးလႄႈ ၵမ်းၼႆႉ မႃးႁပ်ႉၶူးလႄႈ တၼ်းဢဝ်ဝႃႈၼႆ။ ဢိူဝ်ႈ ဢေႃႈ ဝႃႈၼၼ်ၼေႃႈ။ ဢိူဝ်ႈ တၼ်းဢဝ်ဝႃႈ။ ၸဝ်ႈသြႃႇၵေႃႈ ပၼ်ႁပ်ႉၶူးႁေ ႁပ်ႉၶူးႁေ။ ၵမ်းၼႆႉသမ်ႉ ၽိူဝ်ႇႁပ်ႉၶူးယဝ်ႉၼႆသမ်ႉဝႃႈ ၸဝ်ႈသြႃႇႁဝ်း ၶႃႈတၵႃႇလႆႈပဵၼ်တပႄးၸဝ်ႈသြႃႇႁဝ်းယဝ်ႉ။ ၸဝ်ႈသြႃႇႁဝ်း ဢဝ်ဢၢင်းဢၼ်လႂ်ႁွင်ႉ ဢဝ်ၵႃႇထႃႇဢၼ်လႂ်ႁွင်ႉၼႆ ႁွင်ႉၵူၼ်းၼႆသမ်ႉ ပိူၼ်ႈဝႃႈမႃးၸူးဢႃႈၼႆ ဢဝ်ဢၼ်လႂ်ႁွင်ႉၶႃႈလႃႇ။ ၵမ်းၼႆႉသမ်ႉဝႃႈ ႁွင်ႉၽႂ်မႃးၵေႃႈ လႆႈၵူႈၵေႃႉ။ ပေႃးသိၼ်ႁဝ်းမၼ်ႈတႄႉ ႁဝ်းလူဝ်ႇမီးသိၼ်မၼ်ႈမၼ်ႈ သိၼ်ႁႃႈၼႆႉ ႁႂ်ႈမၼ်ႈ ဢေႃႈၶႃႈ။ ၵမ်းၼႆႉ ၸဝ်ႈသြႃႇၵေႃႈသွၼ် ဢၼ်ၼၼ်ႉ ႁွင်ႉၵူၼ်းၼႃႇ ႁွင်ႉၵူၼ်း ႁူႉၸၵ်းၸိုဝ်ႈမဵဝ်းလဵဝ်ၵူၺ်း ႁွင်ႉမႃးထိုင်လႆႈၼႃႇ ႁူႉၸၵ်းၸိုဝ်ႈမဵဝ်းလဵဝ်ၵူၺ်း။ ဢဝ်ဢၢင်း သုဝၼ်ႇၼၽုမ်ႇမိ ဢၼ်ၶဝ်ႈၶႃႈၼႃႇ၊ ဢဝ်ဢၢင်းသုဝၼ်ႇၼၽုမ်ႇမိ ဢၼ်ၶဝ်ႈ ယဝ်ႉၵေႃႈ ဢၢင်းသုဝၼ်ႇၼၽုမ်ႇမိ ဢၼ်ၶဝ်ႈ ယဝ်ႉၵေႃႈ ဢဝ်မၢႆဝၼ်းပလိၵ်ႈၼႆႉ ဝဵၼ်းၶဝ်ႈၶႃႈၼႃႇ၊ ဝဵၼ်းၶဝ်ႈ ဝဵၼ်းၶဝ်ႈ ဝဵၼ်းၶဝ်ႈ။ ပေႃးၵၢင်ၶမ်ႈ 5 မူင်း တေႃႇထိုင် 6 မူင်းၼႆႉ 1 ၸူဝ်ႈမူင်းၶႃႈ တေလႆႈဢဝ်ဢၢင်းသုဝၼ်ႇၼၽုမ်ႇမိၼၼ်ႉ တႅမ်ႈသႂ်ႇၼႂ်းၸေႈတႆး ယဝ်ႉၵေႃႈ ႁဵတ်းၸိူင်ႉဢူတ်ႇမွၵ်ႇၼႆၶႃႈၼႃႇ၊ ႁဵတ်းဢူတ်ႇမွၵ်ႇ ယဝ်ႉၵေႃႈ ဢဝ်မၢႆဝၼ်းပလိၵ်ႈၼႆႉ ဝဵၼ်းၶဝ်ႈၶႃႈ ဝဵၼ်းၶဝ်ႈ။ တင်းဝဵၼ်းတင်းပႆ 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 ဝဵၼ်းၶဝ်ႈၶႃႈၼႃႇ။ လဵပ်ႈၵျွင်း တင်ႈတႄႇ 5 မူင်း တေႃႇထိုင် 6 မူင်းၶႃႈၼႃႇ။ လဵပ်ႈၵျွင်း ပေႃးဢမ်ႇမီးၵျွင်းၵေႃႈ လဵပ်ႈၵွင်းမူး၊ ပေႃးဢမ်ႇမီးၵွင်းမူးၵေႃႈ လဵပ်ႈၵျွင်း၊ လဵပ်ႈလႆႈသွင်တီႈၼႆႉ။ တင်းလဵပ်ႈတင်းဝႃႈ တင်းလဵပ်ႈတင်းဝႃႈ တင်းလဵပ်ႈတင်းဝႃႈ။ ၵႃႇထႃႇၵေႃႈဝႃႈ သုဝၼ်ႇၼၽုမ်ႇမိ သုဝၼ်ႇၼၽုမ်ႇမိၼႆႉ မၼ်းမီးဢၢင်းသွင်လုၵ်ႈ၊ တႃႇလုၵ်ႈၼိုင်ႈပဵၼ်ဢၼ်ဢွၵ်ႇ တႃႇလုၵ်ႈၼိုင်ႈပဵၼ်ဢၼ်ၶဝ်ႈ။ ဢၼ်ဢွၵ်ႇၼႆႉ လိုပ်ႈပႅတ်ႈထႅင်ႈၵႂႃႇ၊ ဢၼ်ၶဝ်ႈၼႆႉ ႁွင်ႉႁႂ်ႈမႃးၸူး။ ဢၼ်ၼႆႉသမ်ႉ ဢဝ်ဢၼ်ၶဝ်ႈၼၼ်ႉၶႃႈၼႃႇ၊ ဢဝ်ဢၢင်းဢၼ်ၶဝ်ႈၼၼ်ႉ။ ယဝ်ႉၵေႃႈ လွတ်ႈၵႃႇထႃႇ သုဝၼ်ႇၼၽုမ်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉတိၵႃႇ ပိသႃႇၸေႇ ၼိထမိတႃႇၼ ပျမ်ႇမၸႃႇရ မတေႇသယုင်ႇ ႁဵတ်းၼႆၶႃႈၼႃႇ။ သုဝၼ်ႇၼၽုမ်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉတိၵႃႇ ပိသႃႇၸေႇ ၼိထမိတႃႇၼ ပျမ်ႇမၸႃႇရ မတေႇသယုင်ႇ ႁဵတ်းၼႆၼႃႇ။ ဢဝ်ပၼ်ႇၶဝ်ႈၼႆၼႃႇ။ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉ ဢဝ်မၢႆဝၼ်းပလိၵ်ႈ ဝဵၼ်းဢၢင်းၼၼ်ႉ ဝဵၼ်းဢဝ်တင်ႈတႄႇ 5 မူင်း တေႃႇထိုင် 6 မူင်း 1 ၸူဝ်ႈမူင်း လဵပ်ႈၵျွင်းၼႃႇ။ ပေႃးဝႃႈ ၵႂႃႇလွႆးလွႆးၵေႃႈလႆႈ ၵႂႃႇၽႂ်းၽႂ်းၵေႃႈလႆႈ ၵမ်ၸႂ်ႁဝ်း။ ၵမ်းၼႆႉ ႁႂ်ႈပေႃးထိုင် 7 မူင်းၼႆႉၼႃႇ ပေႃးထိုင် 7 မူင်းၼႆႉ ႁႂ်ႈဢဝ်ဢၢင်း ဢၼ်ပဵၼ် ႁဝ်းဢဝ်မၢႆဝဵၼ်းဝႆႉၼၼ်ႉ ဢဝ်သႂ်ႇၼႂ်းဝၢၼ်ႇၼမ်ႉမၼ်း ဢဝ်သႂ်ႇၼႂ်းဝၢၼ်ႇၼမ်ႉမၼ်းယဝ်ႉၵေႃႈ ပေႃးထိုင် 7 မူင်းၵၢင်ၶမ်ႈၼႆႉ ႁႂ်ႈတႆႈ တီႈတေႃႇၼႃႈၽြႃးပဵၼ်ၸဝ်ႈၼႃႇ။ ပေႃးတႆႈတေႃႇၼႃႈၽြႃးပဵၼ်ၸဝ်ႈၵေႃႈ လၢတ်ႈဝႃႈ လၢတ်ႈၸိုဝ်ႈၵေႃႉႁဝ်းႁွင်ႉ မိူဝ်ႈၽုၵ်ႈၼႆႉမႃးၼႃႇ မီးၵၢၼ်သင်ၵေႃႈမႃး ဝႆႉၵၢၼ်ဝႆႉငၢၼ်းၼႆႉမႃးၼႃႇ မိူဝ်ႈၽုၵ်ႈၼႆႉ ႁဵတ်းၼၼ်ၵူၺ်း။ ႁွင်ႉၵေႃႉလႂ်ၵေႃႈ ၵေႃႉၼၼ်ႉမႃးၶႃႈ။ ၼႆႉပဵၼ် ၸဝ်ႈသြႃႇၵုၼပိယ ႁွင်ႉၵူၼ်းၼႃႇ လၢႆးႁွင်ႉၵူၼ်းမႃးၸူး။ ဢၼ်ၼႆႉပဵၼ်လၢႆး ႁူႉၸၵ်းၸိုဝ်ႈမဵဝ်းလဵဝ်ၵူၺ်း ၵေႃႈႁွင်ႉမႃးလႆႈၼႃႇ။ ၵႃႇထႃႇၵေႃႈ ၵႃႇထႃႇ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ ၼႃႇ။ ၵမ်းၼႆႉသမ်ႉ ဢၼ်ၼႆႉပွၵ်ႈထီႉၼိုင်ႈ ပွၵ်ႈထီႉသွင် ၵမ်းၼႆႉ ပွၵ်ႈထီႉသွင်ၼႆႉသမ်ႉ တႆးၵေႃႉၶႃႈၼႆႉ ဢသၢၵ်ႈမၼ်းၵေႃႈ ယႂ်ႇလိူဝ်ၶႃႈဢိတ်းၼိုင်ႈ၊ ပဵၼ်မုၼ်ၸဝ်ႈၼင်ႈၵျွင်းဢႃႈ၊ ပဵၼ်မုၼ်ၸဝ်ႈၼင်ႈၵျွင်း။ ၵမ်းၼႆႉဝႃႈ ၶႃႈတေၵႂႃႇႁပ်ႉၶူး ၸဝ်ႈသြႃႇၵုၼပိယ၊ ၶႃႈတေႁပ်ႉၶူးၼႆဝႃႈ။ ၵမ်းၼႆႉ မိူဝ်းၵႂႃႇထိုင်ႁိူၼ်း မိူဝ်းၵႂႃႇထိုင်တီႈၵျွင်းၸဝ်ႈသြႃႇ၊ ၸဝ်ႈၶူးမႃးသင်ဢႃႈ၊ ၶႃႈတေမႃးယွၼ်းႁပ်ႉၶူးၸဝ်ႈသြႃႇဢိူဝ်ႈ။ ႁိူဝ်ႉ သူၼႆႉပိင်ႇၺႃႇသီႇဢူင် ပိင်ႇၺႃႇယႂ်ႇႁဵၼ်း ၼွၵ်ႈမိူင်းမႃး ပိူၼ်ႈပေႃးႁွင်ႉၸဝ်ႈၶူးလူင်ဢႃႈ တေမႃးႁပ်ႉၶူးထႅင်ႈႁႃႉၼႆ။ ႁပ်ႉဢေႃႈ။ ၵူၺ်းၵႃႈ ၵူၺ်းၵႃႈ ၸဝ်ႈသြႃႇႁဝ်း ႁွင်ႉမႃးပၼ်ၵူၼ်းၵေႃႉၸွင်ႇလႆႈ။ လႆႈၵႃႈ၊ ၸဝ်ႈၶႂ်ႈႁွင်ႉၽႂ်မႃး၊ ႁွင်ႉၵေႃႉၼႆႉၶႃႈၼႆႉ။ လၢတ်ႈၼႄၸိုဝ်ႈ ၸဝ်ႈသြႃႇဝႃႈ ၵူၼ်းၵေႃႉၼႆႉၼႆႉ မၼ်းတၼ်း မၼ်းမႃးၵျွင်းႁဝ်းၼႆႉ 6 ပီ 5 ပီ 6 ပီ မၼ်းမႃးႁႂ်ႈပွၵ်ႈၼႆႉ ၵူၼ်းၵေႃႉၼႆႉ။ မိူဝ်ႈၽုၵ်ႈၼႆႉ ႁႂ်ႈမႃးၶႃႈ၊ ႁႂ်ႈမႃးလွင်းသွမ်းတီႈၵျွင်းၼႆႉ။ ၵမ်းၼႆႉ ၸဝ်ႈသြႃႇၵေႃႈဝႃႈ လႆႈၵူၺ်း၊ ပေႃးၸဝ်ႈၶူးၶႂ်ႈႁႂ်ႈၶႃႈႁွင်ႉၵေႃႈ ၶႃႈတေႁွင်ႉပၼ်။ ၸဝ်ႈၶူးၼွၼ်းၵႃႈၼႆႉ ပေႃးၼၼ်ၵေႃႈၼႃႇ ၸဝ်ႈၶူးၵေႃႈၵိၼ်ၵႃႈၼႆႉ ပႂ်ႉတူၺ်းၼႃႇ ၽုၵ်ႈၼႆႉတေမႃး မႃး ၸဝ်ႈၶူးတေလႆႈႁၼ်ၼႃႇ။ ၵမ်းၼႆႉ ၸဝ်ႈသြႃႇၵေႃႈ တႅမ်ႈဢၢင်းသႂ်ႇၼႂ်းၸေႈတႆးႁေ ဢဝ်သုဝုၼ်ႇၼၽုင်ႇမိၼႆႉ ႁဵတ်းၼၼ်ထႅင်ႈ။ ႁဝ်းၵေႃႈလၢတ်ႈၼႄၸဝ်ႈၶူးဝႃႈ ၼႆႉ မၼ်းယၢပ်ႇႁွင်ႉၵူၼ်းၼႆႉ ႁဵတ်းၼႆၵူၺ်း။ တင်ႈတႄႇဢဝ် 5 မူင်းၼႃႇ ပႆလဵပ်ႈၵျွင်းၼႃႇ၊ ပႆႁေ လၢတ်ႈတေႃႇၵၼ်ႁေ ၸုၵ်းႁေ၊ ပႆႁေ လၢတ်ႈတေႃႇၵၼ်ႁေ ၸုၵ်းႁေ ၶႃၸွင်ႇၵေႃႈ ၼႆႉပဵၼ်တႆးၵေႃႉၶႃႈၼႆႉ သမ်ႉၼႆႉ ဢုပ်ႇၵၼ်ႁေ ပႆႁေ ဢုပ်ႇၵၼ်ႁေ ပႆဢႃႈ။ မၢင်ပုၵ်ႈမႅၼ်ႈ မိူဝ်ႈဢုပ်ႇၵၼ်ၵေႃႈ သမ်ႉလွတ်ႈၵႃႇထႃႇႁေ ၶၢဝ်းတၢင်းၸူဝ်ႈမူင်းၼႆႉဝႃႈ ပႆ 5 မူင်းထိုင် 6 မူင်း။ ၵႃႈၼႆႉ ပေႃးပႆယဝ်ႉ 1 ၸူဝ်ႈမူင်းၵေႃႈ ပႆၼႆႉ ႁိူဝ်ႇဢွၵ်ႇၵေႃႈၼႃႇ။ ပေႃးႁိူဝ်ႇဢွၵ်ႇၵေႃႈၼႆႉ ဢဝ်ၵႂႃႇဝၢင်းဝႆႉ ဢၢပ်ႇၼမ်ႉႁေ ပုတ်ႈသင်ႇၵၢၼ်းမႂ်ႇႁေ ပေႃး 7 မူင်းသမ်ႉ တႆႈဢႃႈ တႆႈတီႈတေႃႇၼႃႈၽြႃးၼႃႇ။ တႆႈႁေ သူးတွင်းႁေ။ ပေႃးမိူဝ်ႈၽုၵ်ႈ ၵၢင်ၼႂ်ၸဝ်ႉၼႆႉ ဢၼ်ၶဝ်ႁွင်ႉၼၼ်ႉၼႃႇ မႃးလွင်းသွမ်း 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 ႁဵတ်းၶဝ်ႈႁဵတ်းၽၵ်း မႃးလွင်း။ ၵမ်းၼႆႉ ၸဝ်ႈသြႃႇၵေႃႈဝႃႈ ဢလူဝ်း တၵႃႇ 5 ပီ 6 ပီဢေႃႈ တၵႃႇဢမ်ႇမႃးၵျွင်းႁဝ်းၼႆႉ ႁိုင်ၼႃႇ ဢမ်ႇမႃးၼေႃႈ။ ဢေႃႈ ၶႂ်ႈမႃးဢေႃႈ ၼႂ်းၸႂ်တႄႉ ၸႂ်ထိုင်ၵျွင်းတႃႇသေႇၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉၶႃႈ ႁဵတ်းတၢင်းၵႃႉတၢင်းၶၢႆ ၶႃႈၽုၺ်ႇသႅင်ႇၶၢႆ တၢင်းၵိၼ်တၢင်းယမ်ႉ ၸဝ်ႈသြႃႇ။ ပေႃးဢမ်ႇႁဵတ်းၵေႃႈသမ်ႉ ပိူၼ်ႈႁႂ်ႈမႃးပႂ်ႉ ၵူၼ်းသိုဝ်ႉၵိၼ်သမ်ႉ ယၢမ်ႈဢဝ်ၶႃႈၼႃႇ။ ပေႃးၶႃႈဢမ်ႇႁဵတ်းၼႆ ဢမ်ႇလႆႈ။ တေလႆႈႁဵတ်းၵူႈဝၼ်းၶႃႈ ၵူၼ်းၵိၼ်မႃးၵူႈဝၼ်း။ ၶႃႈၵေႃႈဢမ်ႇတၼ်းမႃးၵျွင်းၸဝ်ႈ လႆႈ 5-6 ပီဢႃႉ။ ၵူၺ်းၵႃႈ ဢမ်ႇလိုမ်းၵျွင်းၶႃႈ ၸႂ်ထိုင်တႃႇသေႇၶႃႈ ၸဝ်ႈသြႃႇ။ မိူဝ်ႈၼႆႉ ဝႆႉၵၢၼ်ဝႆႉငၢၼ်းႁႂ်ႈမႃးႁႃႉၼႆ။ ၸႂ်ႈဢေႃႈ မိူဝ်ႈၼႆႉ ဝႆႉၵၢၼ်ဝႆႉငၢၼ်းႁႂ်ႈၶႃႈၵေႃႈ ၽုၺ်ႇသႅင်ႇဝႆႉ ပၼ်ၼွင်ႉၶႃႈပႂ်ႉထႃႈၼႃႇ။ ၶႃႈလၢတ်ႈၼွင်ႉၶႃႈဝႃႈ ၶႃႈၵႂႃႇလွင်းသွမ်းၵမ်းၼႆ ၶႃႈမႃးၼႆ။ ပေႃးဢၼ်လုၵ်ႈၵႃႉမႃးသိုဝ်ႉ ၵူၼ်းမႃးသိုဝ်ႉၶူဝ်းၵေႃႈ ၼွင်ႉၶႃႈတေၶၢႆပၼ် သႅင်ႇလႆႈၽုၺ်ႇဝႆႉၶႃႈ။ ၶႃႈဝႃႈ ၶႃႈတေၵႂႃႇလွင်းသွမ်းၵမ်း ၶႃႈဝႃႈၼႆ ၶႃႈမႃးၼႃႇ။ ဢေႃႈ လီ ႁပ်ႉၽွၼ်းႁပ်ႉသိၼ်ႁႂ်ႈလႆႈ တၵႃႇပေႃးၼႆၼႆႉ မုၼ်ၸဝ်ႈၵေႃႈ ပၼ်ၽွၼ်းပၼ်သိၼ်ႁႂ်ႈ ယၢတ်ႇၼမ်ႉႁႂ်ႈ မၼ်းၵေႃႈမိူဝ်းၶိုၼ်း။ ၼၼ်ႉ ၼႆႉပဵၼ် တႆးၵေႃႉၶႃႈၼႆႉ လၢတ်ႈၼႄဝႃႈ ၸဝ်ႈသြႃႇၵုၼပိယၼႆႉ ႁွင်ႉၽႂ်ၵေႃႈလႆႈ ၵူၺ်းလူဝ်ႇႁူႉၸၵ်းၸိုဝ်ႈၵူၺ်း။ ဢသၢၵ်ႈၵေႃႈဢမ်ႇလူဝ်ႇ ဝၼ်းၵိူတ်ႇၵေႃႈဢမ်ႇလူဝ်ႇ ပေႃးႁူႉၸၵ်းၸိုဝ်ႈၵေႃႈလႆႈဢႃႉ။ ၼႆႉ ဢၼ်ၵႃႇထႃႇဢၼ်ၸႂ်ႉၵေႃႈပဵၼ် သုဝုၼ်ႇၼၽုင်ႇမိၼႆႉလႄႈ ၼႃႇ။ ဢၢင်းသုဝုၼ်ႇၼၽုင်ႇမိၼႆႉ မၼ်းမီးသွင်လုၵ်ႈ။ တႃႇလုၵ်ႈၼႆႉပဵၼ်ဢၼ်ၶဝ်ႈ ႁွင်ႉၵူၼ်းၼေႃႈ ဢၼ်ၶဝ်ႈၼႆႉ ႁွင်ႉမႃး။ တႃႇလုၵ်ႈၼႆႉပဵၼ်ဢၼ်ဢွၵ်ႇ ဢၼ်ဢွၵ်ႇၼႆႉ ပိူၼ်ႈႁွင်ႉဝႃႈ လိုပ်ႈၽိူဝ်ႉလိုပ်ႈၽီ လိုပ်ႈပႅတ်ႈၵူၼ်းလီၼႆႉ။ ဢၼ်ၼႆႉၵေႃႈ ပဵၼ်လွင်ႈၵႃႇထႃႇ ပဵၼ်သိုပ်ႇပိုၼ်းဝႆႉဢၼ်ၼိုင်ႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၶၢဝ်းယၢမ်းတဵမ်ယဝ်ႉၶႃႈ။ တေႃႈလဵဝ်ၼႆႉ ၶဝ် ၶႃႈၵေႃႈမီးၵၢၼ်မီးငၢၼ်းၼေႃႈ ၶဝ်ၵေႃႈယွၼ်းဝႆႉ ႁႂ်ႈၶႃႈထၢႆႇသွတ်ႉသူတ်ႉၼႆႉ 45 မိၼိတ်ႉၵူၺ်းၶႃႈၼႃႇ။ ၶႃႈၵေႃႈတေႁဵတ်းၵၢၼ်ႁဵတ်းငၢၼ်းၶႃႈ။ ၵေႃႈမိူဝ်ႈၼႆႉႁူပ်ႉၵၼ်ၵႃႈၼႆႉၵွၼ်ႇၶႃႈၼႃႇ။ ၵိုတ်းထႅင်ႈတင်းၼမ် ပေႃးဝႃႈသူၸဝ်ႈၵျိူၵ်ႈၵႃႇထႃႇ လွင်ႈၸိူင်ႉၼႆ ပေႃးၵျိူၵ်ႈ ပေႃးမႅၼ်ႈၸႂ်ၵေႃႈ ၵူတ်းထုၵ်ႇၸႂ် ၵူတ်းသျႄးပၼ်ၼမ်ၼမ်ၶႃႈၼေႃႈ။ ၶႃႈၵေႃႈတေမီးႁႅင်းၸႂ် မႃးလၢတ်ႈတေႃႇ မႃးႁေႃး မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ် မီးထႅင်ႈတင်းၼမ်ၶႃႈ။ ၵႃႇထႃႇတႄႉ ၼမ်ထူၼ်ႈဢေႃႈၶႃႈ။ မီးထႅင်ႈတင်းၼမ်တင်းလၢႆၶႃႈ။ ၵေႃႈ ပေႃးဝႃႈပေႃႈမႄႈပီႈၼွင်ႉၶဝ် ၵျိူၵ်ႈထုၵ်ႇၸႂ်ၵေႃႈ ၵူတ်းႁူဝ်ၸႂ် ၵူတ်းသျႄး ၵႂႃႇၼမ်ၼမ်ၶႃႈၼႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း တင်းသဵင်ႈၶႃႈ။ မႂ်ႇသုင်ၶႃႈ။